ၵိုၵ်းၵၵ်ႉၶႃႈ။ မိူဝ်ႈဝႃးၼႆႉ သၢဝ်မူဝ်ၵႂႃႇလႄႇမႃး ၵူၺ်းၵႃႈဝႃႈ သၢဝ်မူဝ်ၵႂႃႇထၢႆႇၶႅပ်းႁၢင်ႈ ယဝ်ႉ သၢဝ်မူဝ်ပဵၼ်သိဝ်တီႈၼႆႈ ပေႃးထၢႆႇၶႅပ်းႁၢင်ႈဢွၵ်ႇမႃး မၼ်းဢမ်ႇလီတူၺ်းဢႅတ်ႉ မိူၼ်ၼႆၶႃႈၼႃႇ။ သၢဝ်မူဝ်ၵေႃႈ မီးလွၵ်းလၢႆးမၼ်းၼႆၶႃႈၼေႃႈ။ သၢဝ်မူဝ်ၽႅတ်ႉပႅတ်ႈသိဝ်ၼႆႉလႆႈ ၼႂ်းၶႅပ်းႁၢင်ႈၼႆၶႃႈၼေႃႈ။ လွၵ်းဢၼ်တႄႉမၼ်းတႄႉ ၽႅတ်ႉပႅတ်ႈဢမ်ႇလႆႈၶႃႈ။ ၵွပ်ႈၼၼ်လႄႈ ၼႆၶႃႈ ၼႆႉၽႅတ်ႉပႅတ်ႈသိဝ်ၶႃႈ ၸွင်ႇလီတူၺ်းၶိုၼ်ႈမႃးၶႃႈ။ သၢဝ်မူဝ်ဝႃႈတႄႉ မၼ်းၵေႃႈလီတူၺ်းၶိုၼ်ႈမႃးဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈၼၼ်လႄႈ မိူဝ်ႈၼႆႉ သၢဝ်မူဝ်တေမႃးဢွၼ်တူၺ်းလၢႆးၽႅတ်ႉပႅတ်ႈသိဝ် ၼႂ်းၶႅပ်းႁၢင်ႈႁဝ်းၼၼ်ႉၶႃႈၼႃႇၼေႃႈ။ ၵႂႃႇၶႃႈ ၵႂႃႇတူၺ်းၸွမ်းၵၼ်ၶႃႈ။ ဢွၼ်တၢင်းသုတ်းၼႆႉ ၵူႈၵေႃႉတေလႆႈလူတ်ႇဢႅပ်ႉဢၼ်ၼႆႉမႃးၵွၼ်ႇၶႃႈၼေႃႈ။ ၵႂႃႇလူတ်ႇဢႅပ်ႉဢၼ်ၼႆႉ ၼႂ်း Play Store မၼ်းၵေႃႈ App Store ၵေႃႈလႆႈၶႃႈၼႃႇ။ ပေႃးလူတ်ႇမႃးယဝ်ႉၵေႃႈ မႃးၶႃႈ ႁဝ်းၵႂႃႇႁဵတ်းၸွမ်းၵၼ်ၶႃႈ။ ပေႃးၶဝ်ႈဢႅပ်ႉမႃး ၼႃႈတႃတေမိူၼ်ၸိူင်ႉၼႆၶႃႈၼေႃႈ။ ၵူတ်းတီႈဢၼ်ၼႆႉၶႃႈၼႃႇ။ ပေႃးယဝ်ႉၵေႃႈ လိူၵ်ႈရုပ်ႈ ဢၼ်တီႈႁဝ်းတေၶႂ်ႈၽႅတ်ႉပႅတ်ႈၼၼ်ႉၶႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ သိဝ်မၼ်းပဵၼ်တီႈတႂ်ႈၶူႈၼင်ၼႆႉၶႃႈၼေႃႈ။ ႁဝ်းၵေႃႈၸၼ်မႃးတူၺ်းၶႃႈ။ ပေႃးယဝ်ႉ ႁဝ်းၵေႃႈ မႃးတၢင်းတႂ်ႈၼႆႉၶႃႈၼႃႇ ဢၼ်ၸႅၼ်ႇထႅဝ်ၵၼ်တၢင်းတႂ်ႈၼႆႉၶႃႈ။ ႁဝ်းၵေႃႈလိူၼ်ႈႁႃတီႈဢၼ်ပဵၼ်ယၢင်လူပ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ပဵၼ်ႁၢင်ႈယၢင်လူပ်းၼႆႉၶႃႈ။ ၵူတ်းၶဝ်ႈၵႂႃႇၶႃႈ။ ပေႃးၵူတ်းၶဝ်ႈၵႂႃႇၵေႃႈ ဢၼ်ၼႆႉတေပဵၼ်လိူၵ်ႈၶၼၢတ်ႇဝႃႈ ၶၼၢတ်ႇလဵၵ်ႉ ၶၼၢတ်ႇယႂ်ႇၼႆႉၼႃႇၶႃႈၼေႃႈ။ ႁဝ်းတေဢဝ်လဵၵ်ႉဢိတ်းၼိုင်ႈၶႃႈၼေႃႈ။ ယွၼ်ႉဝႃႈ မၼ်းပဵၼ်ၶႄႈတုမ်ႇသိဝ်ၵူၺ်းၼႆၶႃႈ။ ပေႃးယဝ်ႉၵေႃႈ ၸၼ်မႃးၸမ်ၸမ်ၶႃႈၼေႃႈ။ တေလႆႈႁဵတ်းၸမ်ၸမ် ယဝ်ႉၵေႃႈ ႁဵတ်းလွႆးလွႆးၶႃႈၼႃႇ။ ယႃႇပေႁႂ်ႈဝၢၵ်ႇၶႃႈၼႃႇ။ ပေႃးၵၼ် ၶူႈၼင်တေၽိတ်းၼႆၶႃႈ။ ၵႃႈၼၼ်ႉၵေႃႈ ယဝ်ႉယဝ်ႉၶႃႈၼႃႇ။ ဢၼ်ၼႆႉၶႃႈ ၵူႈၵေႃႉတေပဵပ်ႇထဵပ်ႈၵၼ်တူၺ်း။ ဢၼ်ၼႆႉႁဵတ်းယဝ်ႉ ဢၼ်ၼႆႉပႆႇႁဵတ်း ဢၼ်ၼႆႉႁဵတ်းယဝ်ႉ ႁၼ်မႃး မၼ်းတႅၵ်ႇတၢင်ႇၵၼ်ယူႇၶႃႈၼႃႇ ၵူႈၵေႃႉ။ ယဝ်ႉၵေႃႈ ဢၼ်ၼႆႉၵေႃႈ ပၼ်းထိုၵ်းၶဝ်ႈၶိူင်ႈလႆႈယဝ်ႉၶႃႈ။ ၵႃႈၼႆႉၵူၺ်းၼႆၶႃႈၼေႃႈ။ တူၺ်းၶူဝ်းသၼႃးၶဝ်ပၼ်မွၵ်ႈ 3-4 ဝိၼႃးထီး ယဝ်ႉၵေႃႈ ၵူတ်းဢွၵ်ႇ ယဝ်ႉၵေႃႈ ႁဝ်းတေဢွၼ်ၵႂႃႇတူၺ်းၼႂ်းဢႃႇလပမ်ႇႁဝ်းၼႆၶႃႈၼေႃႈ။ ၼႆၶႃႈ မႃးၼႂ်းဢႃႇလပမ်ႇၵေႃႈ ၼႆၶႃႈ ရုပ်ႈႁဝ်းၵေႃႈ လီတူၺ်းၶိုၼ်ႈမႃးလိူဝ်သေၵဝ်ႇတႄႉတႄႉယဝ်ႉၼႆၶႃႈ။ ဢေႃႈၶႃႈ ၸၢမ်းႁဵတ်းၵၼ်တူၺ်းၶႃႈၼႃႇ။ သင်ဝႃႈႁဵတ်းလႆႈႁႃႉ ဢမ်ႇႁဵတ်းလႆႈႁႃႉၼႆၵေႃႈ ၶွမ်းမႅၼ်ႉမွၵ်ႇၵၼ်တၢင်းတႂ်ႈၼႆႉလႆႈယူႇၶႃႈ။ သင်ဝႃႈၶႂ်ႈႁူႉၶႂ်ႈမေႃလွင်ႈသင်ၼႆၵေႃႈ ၶွမ်းမႅၼ်ႉထၢမ်သၢဝ်မူဝ်မႃးလႆႈၶႃႈ။ သင်ဝႃႈသၢဝ်မူဝ်ႁူႉ သၢဝ်မူဝ်မေႃၼႆ သၢဝ်မူဝ်တေႁဵတ်းဝီႇတီႇဢူဝ်ႇတွပ်ႇပၼ်ၶႃႈၼႃႇ။ ၾၢၵ်ႇၵူတ်းလၢႆႉ ၵူတ်းသျႄး ၾၢၵ်ႇၵူတ်းတိတ်းတၢမ်းသၢဝ်မူဝ်ၸွမ်းၶႃႈၼႃႇ။ ၼင်ႇႁိုဝ်တေပဵၼ်ႁႅင်းၸႂ်ပၼ်သၢဝ်မူဝ်ၼၼ်ႉၶႃႈ။ ယိၼ်းၸူမ်းၶႃႈ။